မႂ်ႇသုင်ၶႃႈ ၵွင်ႉတင်းႁူႉၵူႈပိူင်ပိူင် ႁဝ်းၶႃႈ ႁပ်ႉႁူမ်ၸူမ်းတွၼ်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးတၢင်ႇလၢတ်ႈၼႄပီႈၼွင်ႉၶဝ် လွင်ႈမိူင်းဢၼ်မီးတပ်ႉၼမ်ႉယိင်ႈယႂ်ႇလိူဝ်သေပိူၼ်ႈ 10 ၸိုင်ႈမိူင်း ၼႂ်းလုမ်ႈၾႃႉၼၼ်ႉၶႃႈဢေႃႈ။ မၢႆထီႉ 10 ပဵၼ်တပ်ႉသိုၵ်းၾၢႆႇၵႅတ်ႇၶႄၼႃႈၼမ်ႉ မိူင်းပရႃႇၸီးၶႃႈ။ တပ်ႉသိုၵ်းၾၢႆႇၵႅတ်ႇၶႄၼႃႈၼမ်ႉ မိူင်းပရႃႇၸီးၼႆႉ မီးသိုၵ်းႁၢၼ်ႁၢပ်ႇထမ်းၵၢၼ်ဝႆႉ 80,000 ၵေႃႉ၊ မီးႁိူဝ်းတင်းမူတ်း 130 လမ်း။ ၼႂ်းတပ်ႉၼႃႈၼမ်ႉ မိူင်းပရႃႇၸီးၼႆႉ တေႃႈလဵဝ် မီးဝႆႉၶိူင်ႈဝိၼ် 80 လမ်း တႃႇၸႂ်ႉၼိူဝ်ၼႃႈၼမ်ႉ။ Evo Sky High တႄႉ ပဵၼ်ၶိူင်ႈဝိၼ်တိုၵ်း ဢၼ်လမ်ႇလွင်ႈ တႃႇၼႃႈၼမ်ႉ တီႈၼႂ်းမိူင်းပရႃႇၸီးၼႆၶႃႈယဝ်ႉ။ တေႃႈလဵဝ် ၼႂ်းတပ်ႉၼႃႈၼမ်ႉ မိူင်းပရႃႇၸီးၼႆႉ မီးႁိူဝ်းတၢင်ႇႁိူဝ်းဝိၼ် ၼိုင်ႈလမ်း၊ ႁိူဝ်းၾရႆႉၵဵတ်ႉ ႁူၵ်းလမ်း၊ ႁိူဝ်းၶွမ်ႇပႅတ်ႉ သွင်လမ်း၊ ႁိူဝ်းလမ်ၼမ်ႉ ႁူၵ်းလမ်း ၼႆၶႃႈဢေႃႈ။ မၢႆၵဝ်ႈ ပဵၼ်တပ်ႉၾၢႆႇၵႅတ်ႇၶႄၼႃႈၼမ်ႉ မိူင်းဢီႇတလီၶႃႈ။ တပ်ႉၾၢႆႇၵႅတ်ႇၶႄၼႃႈၼမ်ႉ မိူင်းဢီႇတလီၼႆႉ မီးသိုၵ်းႁၢၼ်ႁၢပ်ႇထမ်းၵၢၼ်ဝႆႉ 31,000 ၵေႃႉ။ ႁိူဝ်းတႃႇၸႂ်ႉၼႂ်းၼႃႈၼမ်ႉ မီး 185 လမ်း။ တီႈၼႂ်းတပ်ႉၼႃႈၼမ်ႉ မိူင်းဢီႇတလီ မီးၶိူင်ႈဝိၼ် 70 လမ်း။ ၶိူင်ႈဝိၼ်ႁၢႆတူဝ် F-35 ၼႆႉ ပဵၼ်ၶိူင်ႈဝိၼ်ပိူင်လူင် တႃႇတပ်ႉၼႃႈၼမ်ႉ မိူင်းဢီႇတလီၶႃႈဢေႃႈ။ တေႃႈလဵဝ် ၼႂ်းတပ်ႉမိူင်းဢီႇတလီ မီးႁိူဝ်းတၢင်ႇႁိူဝ်းဝိၼ် ၼိုင်ႈလမ်း၊ ႁိူဝ်းယႃႉမၢၵ်ႇ သီႇလမ်း၊ ၾရႆႉၵဵတ်ႉ သၢမ်လမ်း၊ မီးဝႆႉႁိူဝ်းလမ်ၼမ်ႉ ႁူၵ်းလမ်း ၼႆၶႃႈဢေႃႈ။ မၢႆထီႉပႅတ်ႇ ပဵၼ်တပ်ႉၶိုၵ်ႉတွၼ်း ၾၢႆႇၵႅတ်ႇၶႄၼႃႈၼမ်ႉ မိူင်းၵူဝ်းရီးယႃးၸၢၼ်း၊ မီးသိုၵ်းႁၢၼ်ႁၢပ်ႇထမ်းၵၢၼ်ဝႆႉ 70,000 ၵေႃႉ၊ ႁိူဝ်းတႃႇၸႂ်ႉတိုဝ်း မီး 150 လမ်း၊ ႁိူဝ်းဝိၼ်တီႈၼႂ်းၼႃႈၼမ်ႉ မီး 70 လမ်း။ တေႃႈလဵဝ် တီႈၼႂ်းတပ်ႉၼႃႈၼမ်ႉ မိူင်းၵူဝ်းရီးယႃးၸၢၼ်း မီးဝႆႉ ႁိူဝ်းတၢင်ႇႁိူဝ်းဝိၼ် သွင်လမ်း၊ ႁိူဝ်းယႃႉမၢၵ်ႇ 12 လမ်း၊ ႁိူဝ်း FRIG မီး 12 လမ်း၊ ႁိူဝ်းၶေႃႇဝႅတ်ႉ မီး 12 လမ်း၊ ႁိူဝ်းလမ်ၼမ်ႉ ဢၼ်တၢင်ႇဝႆႉမၢၵ်ႇၼိဝ်းၶလီးယႃး မီး 18 လမ်း ၼႆဢေႃႈ။ မၢႆထီႉၸဵတ်း ပဵၼ်တပ်ႉၶိုၵ်ႉတွၼ်းၼႃႈၼမ်ႉ မိူင်းၾရင်ႇသဵတ်ႈ။ တပ်ႉၶိုၵ်ႉတွၼ်းၼႃႈၼမ်ႉ မိူင်းၾရင်ႇသဵတ်ႈတႄႉ မီးသိုၵ်းႁၢၼ် 37,000 ၵေႃႉ၊ ႁိူဝ်းတင်းမူတ်း တႃႇၸႂ်ႉတိုဝ်း 180 လမ်း။ ၶိူင်ႈဝိၼ် Dassault Rafale တႄႉ ပဵၼ်ၶိူင်ႈဝိၼ်ဢၼ်လမ်ႇလွင်ႈ တွၼ်ႈတႃႇတပ်ႉၼႃႈၼမ်ႉ မိူင်းၾရင်ႇသဵတ်ႈ။ တေႃႈလဵဝ် တီႈၼႂ်းတပ်ႉၼႃႈၼမ်ႉ မိူင်းၾရင်ႇသဵတ်ႈ မီးဝႆႉ ႁိူဝ်းတၢင်ႇႁိူဝ်းဝိၼ် ၼိုင်ႈလမ်း၊ ႁိူဝ်းယႃႉမၢၵ်ႇ 11 လမ်း၊ ႁိူဝ်းသိုၵ်း ၾရႆႉၵဵတ်ႉ 11 လမ်း၊ ႁိူဝ်းလမ်ၼမ်ႉ ဢၼ်မီးဝႆႉပႃးမၢၵ်ႇၼိဝ်းၶလီးယႃး 10 လမ်း ၼႆၶႃႈဢေႃႈ။ မၢႆထီႉႁူၵ်း ပဵၼ်တပ်ႉၶိုၵ်ႉတွၼ်းၼႃႈၼမ်ႉ မိူင်းဢင်းၵိတ်ႉ UK။ တပ်ႉသိုၵ်းဢၼ်ႁၢပ်ႇထမ်းၵၢၼ် မီးဝႆႉ 34,000 ၵေႃႉ၊ ႁိူဝ်းတႃႇၸႂ်ႉတိုဝ်းတင်းမူတ်း မီး 90 လမ်း။ တီႈၼႃႈၼမ်ႉ မီးဝႆႉၶိူင်ႈဝိၼ်ၾၢႆႇတပ်ႉၼမ်ႉ 175 လမ်း။ ႁိူဝ်းဝိၼ်ႁၢႆတူဝ် F-35 ၼႆႉ ပဵၼ်ၶိူင်ႈဝိၼ်လမ်ႇလွင်ႈ တွၼ်ႈတႃႇတပ်ႉၼႃႈၼမ်ႉ မိူင်းဢင်းၵိတ်ႉၶႃႈယဝ်ႉ။ တီႈလဵဝ် တီႈၼႂ်းတပ်ႉၼႃႈၼမ်ႉ မိူင်းဢင်းၵိတ်ႉ UK ၶဝ် မီးဝႆႉႁိူဝ်းတၢင်ႇႁိူဝ်းဝိၼ် သွင်လမ်း၊ ႁိူဝ်းယႃႉမၢၵ်ႇ ႁူၵ်းလမ်း၊ ႁိူဝ်းၾရႆႉၵဵတ်ႉ 13 လမ်း၊ ႁိူဝ်းလမ်ၼမ်ႉ ဢၼ်မီးမၢၵ်ႇၼိဝ်းၶလီးယႃး 10 လမ်း ၼႆၶႃႈဢေႃႈ။ မၢႆထီႉႁႃႈ ပဵၼ်တပ်ႉၼႃႈၼမ်ႉ မိူင်းၵျႃႇပၢၼ်ႇ။ တပ်ႉၶိုၵ်ႉတွၼ်းၼႃႈၼမ်ႉ မိူင်းၵျႃႇပၢၼ်ႇၼႆႉ မီးသိုၵ်းႁၢၼ်ႁၢပ်ႇထမ်းၵၢၼ်ဝႆႉ 51,000 ၵေႃႉ၊ ႁိူဝ်းတင်းမူတ်း တႃႇၸႂ်ႉတိုဝ်း မီး 150 လမ်း၊ ၶိူင်ႈဝိၼ်ၸႂ်ႉတႃႇၼႃႈၼမ်ႉ မီး 350 လမ်း။ ၶိူင်ႈဝိၼ် F-35 ၼႆႉ ပဵၼ်ၶိူင်ႈဝိၼ်လမ်ႇလွင်ႈ တႃႇၼႃႈၼမ်ႉ မိူင်းၵျႃႇပၢၼ်ႇ ၼႆၶႃႈယဝ်ႉ။ တေႃႈလဵဝ် တီႈၼႃႈၼမ်ႉ မိူင်းၵျႃႇပၢၼ်ႇၼႆႉ မီးႁိူဝ်းတၢင်ႇႁိူဝ်းဝိၼ် သွင်လမ်း၊ ႁိူဝ်းတၢင်ႇႁႄႇလီၵွပ်ႉတႃႇ သွင်လမ်း၊ ႁိူဝ်းယႃႉမၢၵ်ႇ 26 လမ်း၊ ႁိူဝ်းၾရႆႉၵဵတ်ႉ 10 လမ်း၊ ႁိူဝ်းၶေႃႇဝႅတ်ႉ ႁူၵ်းလမ်း၊ ႁိူဝ်းလမ်ၼမ်ႉ ဢၼ်ပႃးဝႆႉမၢၵ်ႇၼိဝ်းၶလီးယႃး 19 လမ်း ၼႆၶႃႈဢေႃႈ။ မၢႆထီႉသီႇ ပဵၼ်တပ်ႉၾၢႆႇၵႅတ်ႇၶႄၼႃႈၼမ်ႉ မိူင်းဢိၼ်းတီးယႃး။ သိုၵ်းႁၢၼ်တင်းမူတ်း မီး 68,000 ၵေႃႉ။ တီႈၼႂ်းၼႃႈၼမ်ႉ ႁိူဝ်းတႃႇၸႂ်ႉတိုဝ်းတင်းမူတ်း မီး 300 လမ်း၊ ၶိူင်ႈဝိၼ်တႃႇၸႂ်ႉတိုဝ်းၼိူဝ်ၼႃႈၼမ်ႉ မီး 300 လမ်း။ ၶိူင်ႈဝိၼ် MiG-29K တႄႉ ပဵၼ်ၶိူင်ႈဝိၼ်လမ်ႇလွင်ႈ တွၼ်ႈတႃႇၼႃႈၼမ်ႉ မိူင်းဢိၼ်းတီးယႃးၶႃႈယဝ်ႉ။ တေႃႈလဵဝ် တီႈၼႂ်းတပ်ႉၼႃႈၼမ်ႉ မိူင်းဢိၼ်းတီးယႃးၼႆႉ မီးဝႆႉႁိူဝ်းတၢင်ႇၶိူင်ႈဝိၼ် သွင်လမ်း၊ ႁိူဝ်းယႃႉမၢၵ်ႇ 10 လမ်း၊ ႁိူဝ်းၶေႃႇဝႅတ်ႉ 23 လမ်း၊ ႁိူဝ်းၾရႆႉၵဵတ်ႉ 13 လမ်း၊ ႁိူဝ်းလမ်ၼမ်ႉ ဢၼ်ပႃးဝႆႉမၢၵ်ႇၼိဝ်းၶလီးယႃး 20 လမ်း ၼႆၶႃႈဢေႃႈ။ မၢႆထီႉသၢမ် ပဵၼ်တပ်ႉၾၢႆႇၵႅတ်ႇၶႄၼႃႈၼမ်ႉ မိူင်းရတ်ႉသျႃး။ တပ်ႉၾၢႆႇၵႅတ်ႇၶႄၼႃႈၼမ်ႉ မိူင်းရတ်ႉသျႃးၼႆႉ မီးသိုၵ်းႁၢၼ်ႁၢပ်ႇထမ်းၵၢၼ်ဝႆႉ 160,000 ၵေႃႉ၊ မီး ႁိူဝ်းတင်းမူတ်း တႃႇၸႂ်ႉတိုဝ်း 360 လမ်း၊ ၶိူင်ႈမိၼ် တႃႇမိၼ်ၼိူဝ်ၼႃႈၼမ်ႉပၢင်ႇလၢႆႇ မီး 370 လမ်း၊ MiG-29၊ Su-33၊ Su-30 လႄႈ Su-27 တႄႉ ပဵၼ်ၶိူင်ႈမိၼ်လမ်ႇလွင်ႈ တႃႇၼႃႈၼမ်ႉမိူင်းရတ်ႉသျႃးၶႃႈဢေႃႈ။ တေႃႈလဵဝ် တီႈတပ်ႉၼႃႈၼမ်ႉမိူင်းရတ်ႉသျႃး မီးဝႆႉ ႁိူဝ်းတၢင်ႇႁိူဝ်းမိၼ် ၼိုင်ႈလမ်း၊ ႁိူဝ်းၶရၢႆႉသိတ်ႉ ႁႃႈလမ်း၊ ႁိူဝ်းယႃႉမၢၵ်ႇ 12 လမ်း၊ ႁိူဝ်းၾရၢႆႉၵဵတ်ႉ 11 လမ်း၊ ႁိူဝ်းၶွမ်ႇပႅတ်ႉ 80၊ ႁိူဝ်းလမ်ၼမ်ႉ ဢၼ်ပႃးဝႆႉမၢၵ်ႇၼိဝ်းၶလီးယႃး 68 လမ်း ၼႆၶႃႈဢေႃႈ။ မၢႆထီႉသွင် ပဵၼ်တပ်ႉၽၢႆႇၵႅတ်ႇၶႄၼႃႈၼမ်ႉ ၸိုင်ႈမိူင်းၶႄႇ။ တပ်ႉၽၢႆႇၵႅတ်ႇၶႄၼႃႈၼမ်ႉ ၸိုင်ႈမိူင်းၶႄႇၼႆႉ မီးဝႆႉ သိုၵ်းႁၢၼ်ႁၢပ်ႇထၢမ်းၵၢၼ် 300,000 ၵေႃႉ၊ ႁိူဝ်းတႃႇၸႂ်ႉတိုဝ်းၼိူဝ်ၼႃႈၼမ်ႉ မီး 750 လမ်း၊ ၶိူင်ႈမိၼ်တႃႇၸႂ်ႉတိုဝ်းၼိူဝ်ၼႃႈၼမ်ႉပၢင်ႇလၢႆႇ မီး 600 လမ်း၊ J-10၊ 11၊ Su-30 MKK လႄႈ J-15 ၸိူဝ်းၼႆႉ ပဵၼ်ၶိူင်ႈမိၼ်လမ်ႇလွင်ႈ တႃႇၼႃႈၼမ်ႉ ၸိုင်ႈမိူင်းၶႄႇ ၼႆၶႃႈယဝ်ႉ။ တီႈၼႂ်းတပ်ႉသိုၵ်းၼႃႈၼမ်ႉ ၽၢႆႇၸိုင်ႈမိူင်းၶႄႇၼႆႉ မီးဝႆႉ ႁိူဝ်းတၢင်ႇၶိူင်ႈမိၼ် သွင်လမ်း၊ ႁိူဝ်းတၢင်ႇႁႄႇလီႇၶွပ်ႉတႃႇ သွင်လမ်း၊ ႁိူဝ်းယႃႉမၢၵ်ႇ 51 လမ်း၊ ႁိူဝ်းၾရၢႆႉၵဵတ်ႉ 50 လမ်း၊ ႁိူဝ်းၶွမ်ႇပႅတ်ႉ 71 လမ်း၊ ႁိူဝ်းလမ်ၼမ်ႉ ဢၼ်ပႃးဝႆႉမၢၵ်ႇၼိဝ်းၶလီးယႃး 80 လမ်း ၼႆယူႇၶႃႈ။ မၢႆထီႉၼိုင်ႈတႄႉ ပဵၼ်တပ်ႉၽၢႆႇၵႅတ်ႇၶႄၼႃႈၼမ်ႉ မိူင်းဢမေႇရိၵၢၼ်ႇ။ တပ်ႉၽၢႆႇၵႅတ်ႇၶႄၼႃႈၼမ်ႉ မိူင်းဢမေႇရိၵၢၼ်ႇတႄႉ မီးသိုၵ်းႁၢၼ်ႁၢပ်ႇထၢမ်းၵၢၼ်ဝႆႉ 350,000 ၵေႃႉ၊ ႁိူဝ်းတင်းမူတ်း တႃႇၸႂ်ႉတိုဝ်း မီး 500 လမ်း၊ ႁိူဝ်းမိၼ်တင်းမူတ်း တႃႇမိၼ်ၼိူဝ်ၼႃႈၼမ်ႉပၢင်ႇလၢႆႇ မီး 4,000 လမ်း၊ F-18 လႄႈ F-35 တႄႉ ပဵၼ်ၶိူင်ႈမိၼ်လမ်ႇလွင်ႈ တႃႇၼႃႈၼမ်ႉပၢင်ႇလၢႆႇ မိူင်းဢမေႇရိၵၢၼ်ႇၶႃႈဢေႃႈ။ ၼႂ်းတပ်ႉၼႃႈၼမ်ႉ မိူင်းဢမေႇရိၵၢၼ်ႇ တေႃႈလဵဝ် မီးဝႆႉ ႁိူဝ်းတၢင်ႇၶိူင်ႈမိၼ် 11 လမ်း၊ ႁိူဝ်းတၢင်ႇႁႄႇလီႇၶွပ်ႉတႃႇ ၵဝ်ႈလမ်း၊ ႁိူဝ်းဢၼ်ႁႄႉမၢၵ်ႇၵွင်ႈလႄႈ ၵွင်ႈလူင်ၸိူဝ်းၼႆႉ မီး 22 လမ်း၊ ႁိူဝ်းယႃႉမၢၵ်ႇ 70 လမ်း၊ ႁိူဝ်းၶွမ်ႇပႅတ်ႉ 21 လမ်း၊ ႁိူဝ်းလမ်ၼမ်ႉ ဢၼ်ပႃးဝႆႉမၢၵ်ႇၼိဝ်းၶလီးယႃး မီး 70 လမ်း ၼႆယူႇဢေႃႈ။ တပ်ႉၶိုၵ်ႉတွၼ်း ဢၼ်ၶႃႈတၢင်ႇလၢတ်ႈၼႄမႃးၼႆႉ ပဵၼ်တပ်ႉဢၼ်ၵႅတ်ႇၶႄၼိူဝ်ၽၢႆႇၼႃႈၼမ်ႉပၢင်ႇလၢႆႇၵူၺ်းၶႃႈ။ ဢမ်ႇၸႂ်ႈတပ်ႉသိုၵ်းတင်းမူတ်း ဢၼ် 10 ၸိုင်ႈမိူင်းမီးဝႆႉၶႃႈ။ သင်ဝႃႈ ဝီႇတီႇဢူဝ်ႇႁူဝ်ၼႆႉ ပဵၼ်တၢင်းႁူႉတွၼ်ႈတႃႇပီႈၼွင်ႉၶဝ် ပွတ်းဢွၼ်ႇတွၼ်ႈၼိုင်ႈ ပေႃးၼႆၸိုင် ယႃႇပေလိုမ်း လၢႆႉၶ် လႄႈ သပ်ႉသၶရၢႆႉၶ် ပၼ်ၶႃႈ။ မႂ်ႇသုင်ၶႃႈ။